မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း လႄႈ တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ယႃႈယႃႁႄႉၵင်ႈသၼ်ထေ ၼႆၶႃႈဢေႃႈ။ ၼႆႉၵေႃႈ တၢင်းၾၢႆႇမေႃယႃၶဝ် ႁူပ်ႉထူပ်းႁၼ်ထႅင်ႈ ၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 32 ပီ မၼ်းၼၢင်းႁူဝ်ၸဵပ်းမႃး ႁိုင်ၶၢဝ်းတၢင်း 3 ဝၼ်း ပေႃးဝႃႈမႃးၵူတ်ႇထတ်းတူၺ်းၼႆၵေႃႈ ႁူပ်ႉထူပ်းႁၼ်ဝႃႈ သဵၼ်ႈလိူတ်ႈၼႂ်းဢူၵ်းဢေႃႇတၼ် ဝႃႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2025 မေႃယႃၵဵဝ်ႇၵပ်းလူၺ်ႈလွင်ႈဢူၵ်းဢေႃႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈ မၼ်းၼၢင်းႁူဝ်ၸဵပ်းၶႃႈၼေႃႈ ပူတ်ႇႁူဝ် ဢၼ်ဝႃႈၼၼ်ႉ မႃးၶၢဝ်းတၢင်းႁိုင် 3 ဝၼ်းၶႃႈ။ မႃးႁႃမေႃယႃ မေႃယႃၶဝ်ၵေႃႈ ၵူတ်ႇထတ်းတူၺ်း ယဝ်ႉၵေႃႈ ႁူပ်ႉထူပ်းႁၼ် သဵၼ်ႈလိူတ်ႈဢူၵ်းဢေႃႇတၼ် ႁဵတ်းၼႆၶႃႈဢေႃႈ။ ထၢမ်ၵႂႃႇထၢမ်မႃး မၼ်းၼၢင်းဝႃႈ ၵိၼ်ယႃႁႄႉၵင်ႈသၼ်ထေမႃး ႁိုင် ႁဵတ်းၸိူင်ႉၼႆၶႃႈ။ ၼၢင်းယိင်းၵေႃႉၼႆႉတႄႉၵေႃႈ ဢႃႇယုမီး 32 ပီ မၼ်းၼၢင်းႁူဝ်ၸဵပ်း ႁူဝ်ၸဵပ်းႁၢဝ်ႈႁႅင်းမႃး 3 ဝၼ်း ၸိူင်ႉၼႆဝႃႈၼေႃႈ။ ယဝ်ႉၵေႃႈ မၼ်းမႃးႁႃမေႃၶႃႈၼေႃႈ ႁႃမေႃဝႃႈသင်ဝႃႈၸိူင်ႉၼႆ ၵူၺ်းၵႃႈဝႃႈ မၼ်းဢမ်ႇႁၢႆၶႃႈ။ ၵမ်းၼႆႉၵေႃႈ မႃးတူၺ်းထႅင်ႈ ၽိူဝ်ႇဝႃႈမႃးထတ်းတူၺ်း သၵႅၼ်ႇတူၺ်းလႄႈ ၸိူင်ႉၼႆၵေႃႈ လႆႈႁူပ်ႉထူပ်းႁၼ်ၵွၼ်ႈလိူတ်ႈၶႃႈၼေႃႈ ၵွၼ်ႈလိူတ်ႈတီႈၼႆႈၼေႃႈ။ ၵွၼ်ႈလိူတ်ႈၼႆႉ မၼ်းၵေႃႈၸၢင်ႈႁဵတ်းႁႂ်ႈ သဵၼ်ႈလိူတ်ႈလမ်တၼ်လႆႈ ၸိူင်ႉၼႆၼႃႇ ဢူၵ်းဢေႃႇမၼ်းၵေႃႈ လႆၵႆဢွၵ်ႇမႃး ႁဵတ်းၼႆဢေႃႈ။ ႁဵတ်းၼႆႁေလႄႈ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈထၢမ်ၵႂႃႇထၢမ်မႃးဝႃႈ လွင်ႈတၢင်းပိူင်ပဵၼ်မၼ်း ပဵၼ်ၸိူင်ႉႁိုဝ်ၼႆ မၼ်းၼၢင်းၵေႃႈလၢတ်ႈဝႃႈ မၼ်းလႆႈၵိၼ်ယႃႁႄႉၵင်ႈသၼ်ထေမႃး ၶၢဝ်းတၢင်းႁိုင် ႁဵတ်းၼႆၼၼ်ႉၼႃႇ။ မေႃယႃၶဝ်ၵေႃႈ ထတ်းၵႂႃႇထတ်းမႃး ယဝ်ႉၵေႃႈ ႁၼ်ထိုင်ဝႃႈ ၵၢၼ်ၵိၼ်ယႃႁႄႉၵင်ႈသၼ်ထေၼႆႉ မၼ်းၸၢင်ႈပဵၼ်ၽေးတႄႉတႄႉဝႃႈဝႃႈ မၼ်းၸၢင်ႈပဵၼ်ထိုင်ၶၼ်ႈတီႈ သဵၼ်ႈလိူတ်ႈလမ်ဢုတ်းတၼ် ၸိူင်ႉၼႆ လူးၵွၼ်ႇ ႁဵတ်းၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၼၢင်းၵေႃႉၼႆႉ ပိူၼ်ႈၵေႃႈယုတ်းယႃပၼ်ႁေလႄႈ ပိူၼ်ႈၵေႃႈဢမ်ႇပၼ်မၼ်းၼၢင်း သိုပ်ႇၵိၼ်ယႃႁႄႉၵင်ႈသၼ်ထေထႅင်ႈယဝ်ႉ ၸိူင်ႉၼႆၶႃႈ။ မေႃယႃၶဝ်ၵေႃႈလၢတ်ႈဝႃႈ သင်ၸိူဝ်ႉၼင်ႇဝႃႈ ၵူၼ်းၸိူဝ်းတီႈၵိၼ်ယႃႁႄႉၵင်ႈသၼ်ထေဝႆႉယူႇၸိူဝ်းၼၼ်ႉ ပေႃးဝႃႈၸဝ်ႈၵဝ်ႇမီးၽၢင်ႁၢင်ႈ ပႅၵ်ႇပႅၵ်ႇပိူင်ပိူင် လၢၵ်ႇလၢၵ်ႇလၢႆလၢႆၼႆ ယႃႇပေၵူဝ် တေလႆႈၵႂႃႇႁူင်းယႃ ႁႂ်ႈလႆႈၵႂႃႇႁႃမေႃယႃလႄႈ ၵႂႃႇၼႄမေႃယႃသေၵမ်းၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ တွၼ်ႈၼိုင်ႈၼေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းထႅင်ႈၶႃႈၼေႃႈ တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈ ယႃႈယႃႁႄႉၵင်ႈသၼ်ထေၼႆႉၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယႃႈႁႄႉၵင်ႈသၼ်ထေ ဢၼ်ဝႃႈၼႆႉ မၼ်းပဵၼ်မဵဝ်းႁိုဝ် သင်ၸိူင်ႉႁိုဝ်ၸိူင်ႉႁႃၽွင်ႈၼေႃႈ ၼႆၶႃႈၼႃႇ။ မိူဝ်ႈဝႃးၼႆႉၶႃႈၼႆႉၵေႃႈ လႆႈဢၢၼ်ႇမႅၼ်ႈၺႃးၼေႃႈ ၶဝ်ၵေႃႈလၢတ်ႈဝႃႈ ယႃႈယႃႁႄႉၵင်ႈသၼ်ထေ ဢၼ်ဝႃႈၼႆႉ မၼ်းတေမီးယူႇသီႇမဵဝ်း။ ၼႂ်းသီႇမဵဝ်းၼၼ်ႉ တေမီးမိူၼ်ၸိူင်ႉ ယႃႈမဵတ်ႉ ယႃႈမဵတ်ႉၶိုၵ်ႉၶၵ်ႉၼေႃႈ ယႃႈၶုမ်းၶျုၵ်ႉၶျိူၼ်ႇ ပေႃးယဝ်ႉၵေႃႈ ယႃႈႁႄႉၵင်ႈသၼ်ထေ မိူၼ်ၼင်ႇဝႃႈ သမ်ႉဢဝ် လႄႈ ၾင်ဢဝ် လႄႈ ၸိူဝ်းၼႆႉ မၼ်းတေမီးယူႇမွၵ်ႈသီႇမဵဝ်းၸိူဝ်းၼႆႉၼႆၶႃႈ။ တင်းသီႇမဵဝ်းၼႆႉၵေႃႈ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇ လိူတ်ႈလူမ်းၼႂ်းတူဝ်ၵူၼ်းႁဝ်းၶႃႈ လႆႈမိူၼ်ၵၼ်ယဝ်ႉၼႆၼေႃႈ။ မၢင်ၵေႃႉၵေႃႈတေၵိၼ်ပဵၼ်မဵတ်ႉယဝ်ႉတေမႅၼ်ႈ မၢင်ၵေႃႉၵေႃႈ သမ်ႉယဝ်ႉတေမႅၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈလၢတ်ႈဝႃႈ ဢၼ်သႅၼ်းတင်းသီႇမဵဝ်းၼႆႉ မၼ်းၵေႃႈမီးၽွၼ်းတုမ်ႉယွၼ်ႈတေႃႇ ၶိူင်ႈဢၢင်ႇၵႃႇ လႄႈ လိူတ်ႈလူမ်းၼႂ်းတူဝ်ၼႂ်းၶိင်းၽႂ်မၼ်း မိူၼ်ၵၼ်ၼႆၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈၼေႃႈဝႃႈ ႁဵတ်းသင်လႄႈ ယႃႈႁႄႉၵင်ႈဢၼ်ဝႃႈၼႆႉ ပိူၼ်ႈသူင်ၸႂ်ႉလႃႇၼႆ။ ယႃႈႁႄႉၵင်ႈသၼ်ထေဢၼ်ဝႃႈၼႆႉ မၼ်းပဵၼ်တၢင်းလိူၵ်ႈ တွၼ်ႈတႃႇၼၢင်းယိင်းၶဝ် တီႈဢမ်ႇၶႂ်ႈႁႄႉၵင်ႈ ဢမ်ႇၶႂ်ႈႁႂ်ႈမီးလုၵ်ႈ ပႆႇၶႂ်ႈႁႂ်ႈမီးလုၵ်ႈတိူဝ်ႉ ႁဵတ်းၸိူင်ႉၼႆ။ ပေႃးယဝ်ႉၵေႃႈ မၼ်းၵေႃႈမီးလွင်ႈငၢႆႈလူမ်သေ ႁႄႉၵင်ႈလႆႈ လွင်ႈမီးလုၵ်ႈမီးလၢင်း ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ မၢင်ၵေႃႉၵေႃႈ ၵိၼ်ႁိုင်ၼႃႇ ႁဵတ်းၼႆၼေႃႈ ၵိၼ်ႁိုင်ၼႃႇပူၼ်ႉတီႈ ၸိူင်ႉၼႆ။ ယႃႈႁႄႉၵင်ႈသၼ်ထေၼႆႉ ပေႃးထၢမ်ဝႃႈ ၵိၼ်လႆႈႁႃႉ မေႃယႃၶဝ်တႄႉၵေႃႈဝႃႈ မၼ်းၵေႃႈၵိၼ်လႆႈယူႇၼႃႇ ၵူၺ်းၼႃႇဝႃႈ ယႃႇပေၵိၼ်ႁိုင်ၼႃႇၼၼ်ႉၼႃႇၼေႃႈ။ ပေႃးဝႃႈၵိၼ်ႁိုင်ၼႃႇ ၵိၼ် 5 ပီၶိုၼ်ႈၼိူဝ် လႄႈ ၸိူဝ်းၼႆႉ ၵိၼ် 5 ပီၶိုၼ်ႈၼိူဝ် ဢမ်ႇလိုဝ်ႈဢမ်ႇယင်ႉၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈပဵၼ်တၢင်းပဵၼ်။ မေႃၶဝ်ၼႄႉၼမ်းဝႃႈ သင်ဝႃႈႁဝ်းၶႃႈၵိၼ် 4 ပီ 5 ပီ ႁိုင်ၼႃႇယဝ်ႉၼႆ ႁဝ်းလူဝ်ႇလႆႈလိုဝ်ႈပၼ်ႁႂ်ႈမွၵ်ႈ 6 လိူၼ်ၸိူဝ်းၼႆႉ ယဝ်ႉၵေႃႈၸင်ႇၵွႆႈၵိၼ်ထႅင်ႈ ႁဵတ်းၼႆဢေႃႈ။ သင်ဝႃႈႁဝ်းၶႃႈၵိၼ်ယူႇတႃႇသေႇ ၵိၼ်ႁိုင်ႁိုင်ၼႆ တေႁဵတ်းႁႂ်ႈႁဝ်းၶႃႈပဵၼ်တၢင်းပဵၼ်ၸိူဝ်းၼႆႉ ၼိုင်ႈ တၢင်းပဵၼ်ႁူဝ်ၸႂ်လႄႈလွတ်ႇလိူတ်ႈၶႃႈ။ ၵၢၼ်တီႈႁဝ်းၶႃႈၵိၼ်ယႃႈႁႄႉၵင်ႈသၼ်ထေႁိုင်ႁိုင်ၼႆႉ မၼ်းတေႁဵတ်းႁႂ်ႈ ၸၢင်ႈပဵၼ်လွတ်ႇလိူတ်ႈတၼ်ၼႆၼေႃႈ။ မိူၼ်ၼင်ႇၼၢင်းယိင်းတီႈၵိၼ်လႅၼ်းယႃႈ ဢႃႇယု 35 ပီၶိုၼ်ႈၼိူဝ် လႄႈ ၸိူဝ်းၼႆႉ ၶႅၼ်းမီးတိုဝ်ႉတၢင်းပဵၼ်လႆႈၼမ် ၼၼ်ႉၼႃႇၼေႃႈ။ တၢင်းပဵၼ်ႁူဝ်ၸႂ် တၢင်းပဵၼ်လွတ်ႇလိူတ်ႈ တၢင်းပဵၼ်လိူတ်ႈသုင် တၢင်းပဵၼ်ယဵဝ်ႈဝၢၼ်ၼႆဢေႃႈ။ ၵွပ်ႈၼၼ်လႄႈ လူဝ်ႇလႆႈၾၢင်ႉတူၺ်းၾၢင်ႁၢင်ႈတူဝ်ၸဝ်ႈၵဝ်ႇယူႇတႃႇသေႇ။ ၸဝ်ႈၵဝ်ႇၼၼ်ႉမီးၾၢင်ႁၢင်ႈၸိူင်ႉႁိုဝ် ၸွင်ႇၼႃႈဢူၵ်းၵပ်ႉ ၼႃႈဢူၵ်းၸဵပ်း ဢၢႆၸွင်ႇပဵၼ်လိူတ်ႈၼေႃႈ တွင်ႈမိူၼ်ၼင်ႇဝႃႈ တႃလပ်းသိင်ႇၸိူင်ႉၼႆၶႃႈၼေႃႈ ႁူဝ်ပၼ်ႇႁူဝ်မဝ်း တႃလပ်းသိင်ႇဝႃႈ လၢတ်ႈၵႂၢမ်းဢမ်ႇပေႃးၸႅင်ႈလီ လၢတ်ႈၵႂၢမ်းဢမ်ႇပေႃးပီႈလီၼႆႉ လႃႈလႃႈသၼ်ႇသၼ်ႇၸိူင်ႉၼႆ။ ပေႃးဝႃႈမီးၽၢင်ႁၢင်ႈၸိူင်ႉၼႆတႄႉ လူဝ်ႇလႆႈၵိုတ်းလွင်ႈၵိၼ်ယႃသေႁိမ်ၼႆႉၵေႃႈ ႁႃမေႃယႃၼႆၶႃႈ။ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ ႁဝ်းဢမ်ႇပဵၼ်သင်ၼႆ မၼ်းယူႇတီႈဢႃႇယုထႅင်ႈၶႃႈၼေႃႈ။ သင်ၸိူင်ႉၼင်ႇဝႃႈ ဢႃႇယုၸဝ်ႈၵဝ်ႇ 20 ပၢႆဝႃႈ သင်ဝႃႈ မၼ်းၵေႃႈတေဢမ်ႇပဵၼ်မီးၽၢင်ႁၢင်ႈဢီႈသင်ၼေႃႈ။ ၵူၺ်းၼႃႇဝႃႈ သင်ဝႃႈၵိၼ်ပဵၼ် 8 ပီ 10 ပီ ၵိၼ်တင်ႈတႄႇဢႃႇယု 20 ပီ တေႃႇထိုင် 30 35 36 40 ပီၼႆ ၵိၼ်ႁိုင်ၼႃႇပူၼ်ႉတီႈတႄႉၵေႃႈ မၼ်းတေၸၢင်ႈတိုၵ်ႉၶိုၵ်ႉတေႃႇပၢႆးယူႇလီၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈၼေႃႈ တၢင်းပဵၼ်တေႃႈႁိၼ်ၼႆၶႃႈ။ တေႃႈႁိၼ်ၼႆႉၵေႃႈ ပဵၼ်တၢင်းပဵၼ်တီႈဢၼ်မီးၽွၼ်းတုမ်ႉယွၼ်ႈတေႃႇၶူၺ်တႃၼေႃႈ တေၸၢင်ႈထိုင်ၶၼ်ႈတႃမွတ်ႇတႃ တႃမူဝ်းတႃမွတ်ႇလႆႈၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၵၢၼ်ၵိၼ်ယႃႁႄႉၵင်ႈသၼ်ထေႇႁိုင်ႁိုင်ၼႆႉတႄႉၵေႃႈ မၼ်းဢမ်ႇလီၼႆၼေႃႈ မၼ်းၸၢင်ႈႁဵတ်းႁႂ်ႈမီးတိုဝ်ႉတၢင်းပဵၼ်တၢင်းပဵၼ်တႃပႃး။ ၵမ်းၼႆႉထႅင်ႈၶေႃႈၼိုင်ႈၵေႃႈ ၼိူဝ်ႉငွၵ်ႈၼႂ်းဢွၵ်းဢေႃၶႃႈ။ ၼၢင်းယိင်းဢႃႇယု 15 တေႃႇထိုင် 49 ပီၶႃႈ တီႈဢၼ်ၵိၼ်ယႃႁႄႉၵင်ႈသၼ်ထေႇ ဢမ်ႇဝႃႈတေပဵၼ်မဵတ်ႉႁႃႉ ပဵၼ်သိတ်ႇ ပဵၼ်သမ်ႉ ပဵၼ်သင်ၵေႃႈယဝ်ႉၼႆၶႃႈၼေႃႈ မၼ်းၵေႃႈမီးတိုဝ်ႉတၢင်းတီႈၸၢင်ႈႁဵတ်းႁႂ်ႈပဵၼ်ၼိူဝ်ႉငွၵ်ႈၼႂ်းဢွၵ်းဢေႃလႆႈမိူၼ်ၵၼ်ၶႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၵေႃႈ တၢင်းပဵၼ်လုပ်ႇၶွပ်ႇၼႆၼေႃႈ။ ၵၢၼ်တီႈၵိၼ်ယႃႁႄႉၵင်ႈသၼ်ထေႇၼႆႉၼေႃႈ ပဵၼ်သမ်ႉဝႃႈ ၵၢၼ်တီႈႁဝ်းၶႃႈၵိၼ်ယႃႁႄႉၵင်ႈသၼ်ထေႇၶႃႈၼေႃႈ ပဵၼ်သမ်ႉဝႃႈ မၼ်းတေႁဵတ်းႁႂ်ႈလႆႈႁပ်ႉႁေႃႇမူၼ်းဢႅတ်ႉသတြူဝ်ႇၵျႅၼ်ႇ ဝႃႈၼႆသေတႃႉ ၵူၺ်းၵႃႈ ပေႃးဝႃႈႁဝ်းၶႃႈၵိၼ်ႁိုင်ႁိုင်ၼႆ မၼ်းၵေႃႈတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇလုပ်ႇႁဝ်းၶႃႈလႆႈမိူၼ်ၵၼ်ၼေႃႈ။ မိူၼ်ၼင်ႇၼၢင်းယိင်းဢၼ်ဢႃႇယု 30 ပီၶိုၼ်ႈၼိူဝ် ၸိူဝ်းၼႆႉၶႃႈ ယဵင်ႈၶႅၼ်းမီးတိုဝ်ႉတၢင်း ႁဵတ်းႁႂ်ႈတိုၵ်ႉၶိုၵ်ႉတေႃႇလုပ်ႇတူဝ်ၸဝ်ႈၵဝ်ႇလႆႈႁဵတ်းၼႆဢေႃႈၶႃႈ။ ၼႆႉၵေႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈဝႅပ်ႉသၢႆႉ ppat.or.th ၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ မၢင်ၵေႃႉၵေႃႈမီးၵႂၢမ်းထၢမ်ဝႃႈ ယႃႁႄႉၵင်ႈသၼ်ထေႇၼႆႉ ပေႃးၵိၼ်ႁိုင်ႁိုင်ၼႆ တေႁဵတ်းႁႂ်ႈမီးလုၵ်ႈယၢပ်ႇ ဢၼ်ဝႃႈၼၼ်ႉ ၸႂ်ႈတႄႉယူႇႁႃႉၼႆၼေႃႈ။ မိူဝ်ႈဝႃးၼႆႉၶႃႈၵေႃႈ ဢၢၼ်ႇမႅၼ်ႈၺႃးၶႃႈၼေႃႈ။ မေႃယႃၶဝ်လၢတ်ႈၼႄဝႃႈ ယႃႁႄႉၵင်ႈသၼ်ထေႇၼႆႉၼေႃႈ မၼ်းၵေႃႈတေမီးယူႇသီႇမဵဝ်း ဢမ်ႇဝႃႈတေပဵၼ် ယႃမဵတ်ႉ ယႃသိတ်ႇ ယႃသမ်ႉ ယႃၽင်ၼေႃႈ ယဝ်ႉၵေႃႈ ယႃၶိုၵ်ႉၶၵ်ႉ ဢၼ်ဝႃႈယႃၶုမ်းၶျုၵ်ႉၶျိူၼ်ၼႆႉၼၼ်ႉၶႃႈၼႃႇ မၼ်းမီးၽွၼ်းတုမ်ႉယွၼ်ႈတေႃႇ ၶိူင်ႈဢင်ႇၵႃႇတူဝ်ၵိင်ႇလႄႈ လိူတ်ႈလူမ်း လိူတ်ႈႁူဝ်လိူၼ်ႁဝ်းၶႃႈ ၸိူဝ်းၼႆႉ။ သင်ဝႃႈၸဝ်ႈၵဝ်ႇမီးတွင်ႉၸဵပ်းႁူဝ်လိူၼ် ပဵၼ်သိဝ်လႄႈ ၸိူဝ်းၼႆႉ မၼ်းၵေႃႈပဵၼ်လႆႈၼၼ်ႉၼႃႇၼေႃႈ။ မၼ်းတေမီးဝႃႈ ဢၼ်လႂ်မႅၼ်ႈ မႅၼ်ႈတူဝ်ၸဝ်ႈၵဝ်ႇႁႂ်ႈၼႆ။ ၵွပ်ႈပိူဝ်ႈၼၼ်လႄႈ လွင်ႈဝႃႈ ပေႃးဝႃႈၵိၼ်ယႃၼႆႉ မၼ်းတေႁဵတ်းႁႂ်ႈမီးလုၵ်ႈယၢပ်ႇႁႃႉ ဢၼ်ဝႃႈၼၼ်ႉၼႆ မၼ်းၵေႃႈဢမ်ႇၸႂ်ႈဝႃႈပဵၼ်လွင်ႈတႄႉလူင်ၵႂႃႇၵူႈဢၼ်ၼႆၶႃႈၼေႃႈ။ လွင်ႈဢၼ်တေႁဵတ်းႁႂ်ႈတူဝ်ၸဝ်ႈၵဝ်ႇမီးလုၵ်ႈယၢပ်ႇၼႆႉ မၼ်းဢမ်ႇၸႂ်ႈဝႃႈယွၼ်ႉပိူဝ်ႈၸဝ်ႈၵဝ်ႇၵိၼ်ယႃႁႄႉၵင်ႈသၼ်ထေႇၵူၺ်းၼႆၶႃႈ။ ၵိၼ်ယႃႁႄႉၵင်ႈသၼ်ထေႇႁိုင်ႁိုင်ယဝ်ႉ ၶႂ်ႈမီးလုၵ်ႈသမ်ႉ တေလႆႈႁဵတ်းၸိူင်ႉႁိုဝ်ၼႆဝႃႈ ၵေႃႈယႃႇပေၵိၼ်ယႃႁႄႉၵင်ႈသၼ်ထေႇ 1 ထိုင် 3 လိူၼ်ၸိူဝ်းၼႆႉၼႆၼေႃႈ။ မၼ်းၵေႃႈတေႁဵတ်းႁႂ်ႈမီးမႃးယူႇၼႆၼေႃႈ တွၼ်ႈတႃႇၵူၼ်းတီႈယူဝ်းယူဝ်းၸိူင်ႉၼႆၼေႃႈ။ ယႃႁႄႉၵင်ႈသၼ်ထေႇၸိူင်ႉႁိုဝ် တီႈဢၼ်လူဝ်ႇလႆႈငိူင်ႉဝႄႈ လႄႈ လူဝ်ႇလႆႈၾၢင်ႉသတိၼႆၼေႃႈ။ ဢၼ်လူဝ်ႇလႆႈၾၢင်ႉသတိလႄႈ ဢမ်ႇလူဝ်ႇၸႂ်ႉ ဢၼ်တိုၵ်ႉၶိုၵ်ႉပၢႆးယူႇလီႁႅင်းၼႃႇတႄႉၵေႃႈ ယႃႁႄႉၵင်ႈၶိုၵ်ႉၶၵ်ႉ ဢၼ်ၵႂၢမ်းတႆးႁွင်ႉဝႃႈ ယႃၶုမ်းၶျုၵ်ႉၶျိူၼ်ၼႆၼၼ်ႉယဝ်ႉၶႃႈ။ ပီႈၼွင်ႉႁဝ်းၵေႃႈ ၸွႆႈသိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ပေႃးဝႃႈႁဝ်းၶႃႈၵႆႉၵႆႉၸႂ်ႉၼႆၸိုင် မၼ်းတေႁဵတ်းႁႂ်ႈၽွၼ်းပၢင်မၼ်းလူတ်းယွမ်းၶႃႈ။ တေၸၢင်ႈႁဵတ်းႁႂ်ႈတွင်ႉလႆႈၵိၼ်ယူႇၵေႃႈဢမ်ႇတိူဝ်ႉႁင် ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ တေၸၢင်ႈႁဵတ်းႁႂ်ႈပဵၼ် တွင်ႉၼွၵ်ႈႁူင်းလုၵ်ႈလႆႈၼႆဝႃႈၼႃႇ။ ယႃႁႄႉၵင်ႈဢၼ်ပဵၼ်ၽေးလိူဝ်ပဵၼ်ၼႆႉ လိူဝ်ပိူဝ်ႈၼႆႉပဵၼ်ယႃၶုမ်းၶျုၵ်ႉၶျိူၼ် ဢၼ်ဝႃႈၼၼ်ႉၼေႃႈၶႃႈ။ ၵမ်းၼႆႉ ၽၢင်ႁၢင်ႈၵူၼ်းတီႈဢၼ်မီးလုၵ်ႈယၢပ်ႇၼႆႉၼေႃႈ မၼ်းတေမီးၽၢင်ႁၢင်ႈၶွင်မၼ်း ၼၢင်းယိင်းၵေႃႉၼိုင်ႈလႄႈၵေႃႉၼိုင်ႈမိူၼ်ၵၼ်။ မိူၼ်ၼင်ႇမၢင်ၵေႃႉၵေႃႈၵိၼ်ယႃၶုမ်းယူႇ ၵူၺ်းၼႃႇဝႃႈ ပေႃးၶႂ်ႈလႆႈလုၵ်ႈၵေႃႈ မၼ်းၵေႃႈလႆႈယူႇၼၼ်ႉၼႃႇၼေႃႈ။ ၵူၺ်းၼႃႇ ၼၢင်းယိင်းမၢင်ၵေႃႉၼႆႉ လႆႈယၢပ်ႇၼႃႇၼႆၼေႃႈ။ ၽၢင်ႁၢင်ႈၼၢင်းယိင်းဢၼ်တေႁဵတ်းႁႂ်ႈမီးလုၵ်ႈယၢပ်ႇတႄႉၵေႃႈ ၼိုင်ႈၶႃႈ ႁူဝ်လိူၼ်မႃးဢမ်ႇမၢၼ်ႇ၊ သွင် ၶႆႇဢမ်ႇတူၵ်းၼႆၶႃႈၼေႃႈ၊ တူၵ်းၵေႃႈမၼ်းဢမ်ႇမၢၼ်ႇၼၼ်ႉၼႃႇ။ ယဝ်ႉၵေႃႈ ၶိူင်ႈဢင်ႇၵႃႇတူဝ်ၶိင်းၼႆႉ မၼ်းဢမ်ႇပေႃးပုင်ႇမၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈမီးလုၵ်ႈယၢပ်ႇၶႃႈ။ ၽၢင်ႁၢင်ႈဢၼ်တေၸၢင်ႈႁဵတ်းႁႂ်ႈမီးလုၵ်ႈယၢပ်ႇၼႆႉတႄႉၵေႃႈ ၼိုင်ႈၼႆႉၶႃႈ ပဵၼ်ၵူၼ်းတီႈဝူၼ်ႉၼမ်သုၵ်ႉၸႂ်။ တွၼ်ႈမိူၼ်ၼင်ႇၵူၼ်းမၢင်ၵေႃႉၼႆႉ ပိူၼ်ႈၵေႃႈတေယူႇၵျေႃႇယူႇမူၼ်ႈယူႇသိူဝ်း ၸိူင်ႉၼႆၼႆႉ ဢမ်ႇၸႂ်ႈၶႃႈ။ ၵူၺ်းၼႃႇ မၢင်ၵေႃႉၼႆႉ ဝူၼ်ႉၼမ်သုၵ်ႉၸႂ်ယူႇတႃႇသေႇ ၵမ်းဝူၼ်ႉမဵဝ်း ဝူၼ်ႉမဵဝ်း ဝူၼ်ႉမဵဝ်း ဝူၼ်ႉသင်သင်လၢႆ ဢမ်ႇႁူႉဝႃႈ ဢၼ်ၼႆႉ တိူဝ်ႉၶိုၵ်ႉပႃးၼႆၶႃႈ။ ထီႉသွင် ပဵၼ်ၵူၼ်းတီႈၵိၼ်လဝ်ႈ ၵိၼ်ဢႅလ်ႇၵေႃႇႁေႃး။ ထီႉသၢမ် ၵိၼ်ဢႃႇႁႃႇရ တၢင်းၵိၼ်တီႈဢမ်ႇမီးၽွၼ်းလီ။ ထီႉသီႇ လူတ်ႇလႅၼ်းယႃႈ။ ထီႉႁႃႈ ဢႃႇယုၼမ် ဢႃႇယုၼမ်ၼႃႇယဝ်ႉၼေႃႈ။ ထီႉႁူၵ်းၶႃႈ ၼမ်ႉၼၵ်းၼမ်ၼႃႇပူၼ်ႉတီႈၼေႃႈ။ ထီႉၸဵတ်း ၵိၼ်ၵေႃႇၾီႇၼမ်ၼႃႇ။ ထီႉပႅတ်ႇ ၵိၼ်ၼမ်ႉဢတ်းလူမ်းၶႃႈၼေႃႈ ၼမ်ႉသူမ်ႈ ၼမ်ႉဝၢၼ် ၼမ်ႉဝၢၼ်ၸိူင်ႉၼႆ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈၵေႃႈ ဢမ်ႇဢွၵ်ႇဢဵၼ်ဢွၵ်ႇႁႅင်းၶႃႈ။ ထႅင်ႈၶေႃႈၼိုင်ႈၵေႃႈ တူဝ်ၸဝ်ႈၵဝ်ႇ ၶိူင်ႈဢၢင်ႇၵႃႇ တူဝ်ၶိင်းႁဝ်းၼႆႉ လႆႈႁပ်ႉသၢၼ်ၶေႇမီႇ ၼမ်ႁႅင်းၼႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၼွၵ်ႈလိူဝ်သေ ၽၢင်ႁၢင်ႈၸိူင်ႉၼႆယဝ်ႉၼႆၶႃႈဢေႃႈ မၼ်းၵေႃႈသမ်ႉယူႇတီႈပေႃႈၸဝ်ႈႁိူၼ်းထႅင်ႈ ႁဵတ်းၼႆၶႃႈၼႃႇ။ မၢင်ၵေႃႉၼႆႉ ၼၢင်းယိင်းဢမ်ႇပဵၼ်သင် ၵူၺ်းၵႃႈဝႃႈ ပဵၼ်တီႈၽူႈၸၢႆးၼႆႉၵေႃႈ သမ်ႉပဵၼ်လႆႈၼၼ်ႉၼႃႇၼေႃႈ။ တႃႇတေမီးလုၵ်ႈမႃးၼိုင်ႈၵေႃႉၵေႃႈ မၼ်းလူဝ်ႇလႆႈတင်းသွင်ၾၢႆႇၶႃႈၼေႃႈ ပႃးယူႇလီတင်းသွင်ၾၢႆႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢဝ်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ศูนย์รักษาผู้มีบุตรยาก ၼႆၶႃႈဝႃႈ ႁူင်းယႃသီၼၶရိၼ်း ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ႁၼ်ယုမ်ႇယမ်ဝႃႈ တေမီးၽွၼ်းလီပၼ်ပီႈၼွင်ႉၶႃႈ။ ဢမ်ႇၼမ်ၵေႃႈဢေႇၶႃႈၼေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈ။ သင်ဝႃႈႁၼ်ထိုင်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ ဢၼ်ၼႆႉၵေႃႈ လီၾၢင်ႉတႄႉတႄႉၶႃႈၼႃႇ။ မိူၼ်ၼင်ႇမၢင်ၵေႃႉ မိူဝ်ႈပူၼ်ႉဝႃႈ ယႃႇႁဵတ်းၵၢင်သၼ်ႇထေႇၼႆႉ မၼ်းပဵၼ်သင်ယဝ်ႉသင်ယဝ်ႉ ႁဵတ်းၼႆၼေႃႈ ၼၼ်ႉၼေႃႈၶႃႈ။ ၵေႃႈၸွႆႈသိုပ်ႇပိုၼ်ၽႄႈ သျႄးၵႂႃႇၶႃႈၼေႃႈ။ ယိၼ်းၸူမ်းၼမ်ၼမ်ၶႃႈဢေႃႈ။ မႂ်ႇသုင်ၶႃႈ။